ႁဝ်းမႃးပဵၼ်ၵူၼ်း ႁႂ်ႈႁူႉၸၵ်းၵူၼ်း။ ပေႃးပဵၼ်ၵူၼ်း ႁဝ်းဢမ်ႇႁူႉၸၵ်းၵူၼ်း ပွင်ႇဝႃႈ ႁဝ်းဢမ်ႇၸႂ်ႈၵူၼ်း။ ႁဝ်းပဵၼ်ၵူၼ်း ႁဝ်းႁူႉၸၵ်းၵူၼ်း ႁဝ်းပဵၼ်ၵူၼ်း။ ပေႃးပဵၼ်ၵူၼ်း ႁႂ်ႈပဵၼ်ပုတ်ႉထၽႃႇသႃႇ၊ ပဵၼ်ပုတ်ႉထၽႃႇသႃႇ ႁႂ်ႈပဵၼ်ဢရိယႃႇ မီးသၢမ်မဵဝ်း။ ၵူၼ်းၼႆႉ ပဵၼ်ၵၢၼ်ၶွင်ၽႃႇလိ မၼုတ်ႉသ တႆးႁဝ်းၼႆႉ ၵူၼ်းဢမ်ႇမီးဢထိပ်ႉပႄႇသင်။ ၶႂ်ႈၶဝ်မိူင်းၶဝ်ၵူၼ်းၼႆႉ ၸႂ်ၶဝ် ႁဵတ်းႁၢႆႉႁဵတ်းလီ လေႃးလႄးၵၼ်ၼေႃႈ ၵူၼ်း။ မိူဝ်ႈဝႃႈတႃႉၼႆႉ သုရႃႇ မေႇရယ မၸ်ႉၸပႃႇတထႃႇဝၼႃႇ ဝေႇရမၼီႇ ထၢမ်လီ မိူဝ်းႁိူၼ်းၵပ်းဝၢၼ်ႈ မႂ်ႇထိုင်ဝၢၼ်ႈ မိူဝ်းၵိၼ်လဝ်ႈ ၵူၼ်း မႅၼ်ႈ ဝၢၼ်ႈထႆးၼႃႇ ထုၵ်ႇ ႁဵတ်းလီ ႁဵတ်းႁၢႆႉ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတႃႇ သမႃႇတိယႃႇမိ ထၢမ်လီ ႁဵတ်းလီ ၵပ်းမိူဝ်းဝၢၼ်ႈ ၵႂႃႇပဵၼ်ပႃ ထၢမ်လၢႆး ၵူၼ်း ၵူၼ်းၵၼ်ၼေႃႈ ၵူၼ်းၼႆႉၸႂ်ႈ ဝၢၼ်ႈပႆၵူၼ်းၼႆႉ ၸၢင်ႈလၢတ်ႈ တီႈဝႃႈႁိုဝ် ဝႃႈတူဝ်သွင်ၵိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႉၼႆဝႆႉ ပႃႇလိဝႃႈ မၼုတ်ႉသ မႃးပွင်ႇၵႂၢမ်းထႆးဝႃႈၵူၼ်း ပွင်ႇၵႂၢမ်းထႆးဝႃႈၵူၼ်း ထႆးၵူၼ်းၸႂ်ႈဢမ်ႇၸႂ်ႈ တႆးၵူၼ်းၸႂ်ႈဢမ်ႇၸႂ်ႈ။ မၼုတ်ႉသၼၼ်ႉ ပွင်ႇဝႃႈႁိုဝ် ပုရိသမေႇၼ ၼမတိတိ မၼုတ်ႉသေႃး ၵမ်းၼိုင်ႈ မၼေႃးဝိၺတိ ဢေႇတေၼတိ မၼုတ်ႉသေႃး ၵမ်းၼိုင်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼမတိတိ မၼုတ်ႉသေႃး ပႃႇလိၼႃႇ။ ၵူၼ်းဢၼ်ဝႃႈၼၼ်ႉ မီးၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶသၸ်ႉၸႃႇ၊ မီးၺၢၼ်ႇပိင်ႇၺႃႇ ႁူႉဝႃႈ တုၵ်ႉၶသၸ်ႉၸႃႇ ၶၢၼ်ၸႂ်လူင်ၼၼ်ႉ ဢမ်ႇၸႂ်ႈၵဝ်၊ ဢၼ်မီးၸႂ်သေၼၼ်ႉ ၸင်ႇဝႃႈ မၼုတ်ႉသ ပႄႇဝႃႈၵူၼ်း။ ပေႃးႁဝ်းမီးၸႂ်ၺၢၼ်ႇပိင်ႇၺႃႇ ႁၼ်တုၵ်ႉၶသၸ်ႉၸႃႇ ဢမ်ႇႁူႉဝႃႈ တုၵ်ႉၶသၸ်ႉၸႃႇ ၶၢၼ်ၸႂ်လူင်ၼၼ်ႉ ပဵၼ်ဢၼတ်ႉတ ၸႂ်ႈၵဝ် ပွင်ႇဝႃႈ ဢမ်ႇၸႂ်ႈၵူၼ်းဢေႃႈ။ မိူၼ်မႅဝ်း မႃပႅပ်ႇမႃၼႃႇ ၵူၼ်းလႆႈပဵၼ်ဝႆႉ ၼင်ႇႁိုဝ် လူမ်းၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈ ပွင်ႇဝႃႈၵိူတ်ႇ ဢွၵ်ႇ ပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ၶႂ်ႈဝႃႈ ဝၢင်းၶပ်ႉဢမ်ႇလႆႈ ၶႂ်ႈဝႃႈ ဢမ်ႇဝႃႈလႆႈ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ပေႃးႁူႉၸၵ်းဢၼ်ၼႆႉ မၼုတ်ႉသ ပဵၼ်ၵူၼ်းဢေႃႈၼႃႇ။ ၼွၼ်းၼႆႉ ပွင်းဝႅပ်ႇ ပွင်းပေႃႇၵိူတ်ႇ ယၢမ်ႈပဵၼ်ပွင်ႇဝႃႈတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ဝၢင်းၶပ်ႉဢမ်ႇလႆႈ ပဵၼ်ဢၼတ်ႉတ။ ပေႃးႁူႉၸၵ်းဢၼ်ၼႆႉ ႁဝ်းပဵၼ်ၵူၼ်းဢေႃႈၼႃႇ။ ပေႃးပဵၼ်ၵူၼ်းၼႆႉ ပုတ်ႉထတိတိ ပုတ်ႉထူဝ်း ၶႂ်ႈဝႃႈ ႁူႉတိုၼ်ႇ ၵႂၢမ်းတႆးဝႃႈ ႁၼ်ႁူႉ တိုၼ်ႇ ပွင်ႇဝႃႈ ႁၼ်ဢေႃႈ ပေႃးဢမ်ႇတိုၼ်ႇဝႃႈ တၢႆဢေႃႈ။ ႁၼ်သင် ႁၼ်တုၵ်ႉၶ တုၵ်ႉၶသင်ၼႃႇ ၸႃႇတိတုၵ်ႉၶ ၵိူတ်ႇမႃးၵေႃႈတုၵ်ႉၶ မီးယူႇၼႂ်းတွင်ႉၼႂ်းပုင် ၶၢဝ်းတၢင်း 8 လိူၼ် 9 လိူၼ် တုၵ်ႉၶတီႈသုတ်း ၶိုၼ်ႈတူဝ်ၵေႃႈဢမ်ႇလႆႈ ယူႇၼႂ်းတွင်ႉမႄႈၼၼ်ႉ ၶၢဝ်းတၢင်း 8 လိူၼ် 9 လိူၼ် 10 လိူၼ်ၼႆႉ ပေႃးဝႃႈ ၸႃႇတိတုၵ်ႉၶ ၶၢၼ်ၸႂ်ၼၼ်ႉ မီးသင် ၸႃႇလၢတ်ႈၽႂ် ၶိုၼ်ႈၸႂ်ၵေႃႈဢမ်ႇလႆႈ ၸႃႇတိတုၵ်ႉၶ ၸႃႇတိတုၵ်ႉၶၼႆႉ ၸႃႇတိဝႃႈ ၵိူင်းၼႆႉ ၵိူင်းဢႃႈ ၵိူင်းဢႃႈ ၸူးတၢႆ ဢၼ်ၼႆႉတၢႆ ၵိူင်း ပေႃးၵိူတ်ႇမႃး ၼိုင်ႈဝၼ်းၼႆႉ တေႃႇထိုင်တၢႆၼၼ်ႉ ႁွင်ႉဝႃႈ ၸရႃႇ ၵိူင်းဢႃႈ ၸူးတၢႆ ႁွင်ႉဝႃႈ ၸရႃႇ ၸရႃႇၼၼ်ႉ ပဵၼ်တုၵ်ႉၶ ၵွပ်ႈပိူဝ်ႈၼႆ ၶႂ်ႈပႆထၢမ်ၶၢဝ်ႇၼႆႉ ၸရႃႇ ထၢမ်ၶၢဝ်ႇမႆႈဢၼ် တုၵ်ႉၶ ၼင်ႈၵေႃႈၶၢၼ်ၸႂ် လုၵ်ႉၵေႃႈၶၢၼ်ၸႂ် ၵိၼ်ၵေႃႈၶၢၼ်ၸႂ် ၸရႃႇတုၵ်ႉၶ ၵၢၼ်ပႆဝႃႈ ၵိူင်း ၵိူင်းဢႃႈ မၼ်းၵိူင်းၵႂႃႇၸူးတီႈဢၼ်တၢႆ မရၼတုၵ်ႉၶ တၢင်းပႃႇလိ မရၼ တႆးဝႃႈတၢႆ ပႃႇလိဝႃႈ ဢႃႇၼ ဢႃႇၼ ၵေႃႈ လူမ်းဢွၵ်ႇၵႂႃႇ မႃႇရမႃး ဢမ်ႇၶႂ်ႈၶဝ်ႈၶိုၼ်း ပေႃးဢွၵ်ႇၵႂႃႇၶဝ်ႈၶိုၼ်းၼေႃႈ ၵၢၼ်ပႆဝႃႈတၢႆ ၵၢၼ်ပႆလူး ပေႃးဢွၵ်ႇၵေႃႈဢမ်ႇၶဝ်ႈၶိုၼ်း ၽိူမ်ႉၵူင်ႈဢဝ် ဢၼ်ၼႆႉႁွင်ႉမရၼ ၶၢၼ်ၸႂ်ၵႃႈႁိုဝ် မၢင်ၵေႃႉၶီႈပေႃးလႆႈၼႆႉ ပေႃးၼမ်ႉတႃပေႃးဢွၵ်ႇ ၶီႈမူၵ်ႈပေႃးဢွၵ်ႇ တႃပေႃးဢွၵ်ႇ တႃၶၢၼ်ၸႂ်မၼ်း ဢၼ်ၼႆႉႁွင်ႉဝႃႈ မရၼတုၵ်ႉၶ ဢၼ်ၼႆႉပဵၼ်ပိၺ်ႇၺႃႇ ပေႃးႁူႉပိၺ်ႇၺႃႇလႆႈၸိုင် ပဵၼ်တုၵ်ႉၶ ၶဝ်ပဵၼ်ၵူၼ်းဢဝ် ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ ပေႃးႁူႉႁၼ်ၼႃႇ ၼႂ်းတုၵ်ႉၶၶၢၼ်ၸႂ် ပဵၼ်ၵူၼ်းဢဝ်ၼႆၼႃႇ။ ပေႃးပဵၼ်ၵူၼ်းဢဝ် ၶဝ်ပဵၼ်ပုတ်ႉထၽႃႇသႃႇ ပုတ်ႉထၼႆႉ ႁႂ်ႈဝႃႈႁူႉတိုၼ်ႇ ႁႂ်ႈဝႃႈႁၼ်ႁူႉ တိုၼ်ႇ ပေႃးဢမ်ႇတိုၼ်ႇၵေႃႈတၢႆ ဢမ်ႇႁၼ်ဢဝ် ႁႂ်ႈဝႃႈႁၼ်ၼႆ ၸပ်းၼႃႇ ပုတ်ႉထၸဝ်ႈၼႆႉ ပွင်ႇဝႃႈၸဝ်ႈဢမ်ႇတၢႆ မၼ်းၸဝ်ႈပဵၼ်ဢၼတ်ႉတ ဢၼတ်ႉတဢမ်ႇတၢႆ ဢတ်ႉတတၢႆ ၵၢၼ်ပႆဝႃႈ ႁၼ်ႁူႉ ႁၼ်သင်ၼႆႉ ႁၼ်ပရမၢတ်ႈ မိူဝ်ႈၵႆႈ မႄႈပိၺ်ႇၺႃႇၼၼ်ႉ ပေႃးႁူႉပၺ်ႇၺႃႇတႄႉ ပဵၼ်ၵူၼ်း၊ ပေႃးႁၼ်ပရမၢတ်ႈ သမ်ႉပဵၼ်ပုတ်ႉထၽႃႇသႃႇ။ ၼင်ႈႁိုင်ႁိုင် ႁႂ်ႈၸဵပ်းၵိူတ်ႇ၊ ပေႃးၸဵပ်းၵိူတ်ႇမႃး ၸဵပ်းၼႃႇ ပဵၼ်တုၵ်ႉၶ။ ၸဵပ်းပဵၼ်ဝႃႇယေႃးထၢတ်ႈ၊ မႆႈပဵၼ်တေႇၸေႃးထၢတ်ႈ၊ မႆႈလႄႈၸဵပ်း သွင်ဢၼ်ၼႆႉ ႁွင်ႉဝႃႈ ဢေႃးရၼိၵရုပ်ႈ။ တႆးဝႃႈ ႁၢဝ်ႈႁႅင်းၶႅင်ႇၶိုၼ်ႈၼႃႇ။ ၸဵပ်းၼႆႉ ႁႂ်ႈၸဵပ်းၵိူတ်ႇ ၸပ်းတႃပေႃးလႆႈ ပဵၼ်ၵူဝ်၊ ၵူဝ်ၸဵပ်းပဵၼ်ဢတ်ႉတ။ ႁႂ်ႈဢမ်ႇၵူဝ်ၸဵပ်း မၼ်းၸႂ်ႈၵဝ် မၼ်းၵူဝ်။ ဢတ်ႉတမႃးပဵၼ်ၵဝ် ၵူဝ်ၸဵပ်း၊ ၵူဝ်ၸဵပ်းၼႃႇ ၵူဝ်တၢႆၼႃႇ။ ႁႂ်ႈႁၼ်ၸဵပ်း၊ ပေႃးႁၼ်ၸဵပ်း မၼ်းပဵၼ်ပုတ်ႉထယဝ်ႉ၊ တိၼ်ယဝ်ႉ၊ တိၼ်ပဵၼ်ၵူၼ်းၸဝ်ႈပၢၼ်ယဝ်ႉ။ ၸဵပ်းၼႆႉ ႁႂ်ႈႁူႉဝႃႈ ႁူႉ ႁူႉဝႃႈ ဢမ်ႇၸႂ်ႈၶွင်ၵဝ် ဝႃႈၶပ်ႉဢမ်ႇလႆႈ မႃးလႆႈ။ ဢၼ်ႁွင်ႉႁူႉ တႄႉဝႃႈႁူႉ၊ ပေႃးႁၼ်ႁူႉၼႆ ႁဝ်းပဵၼ်ၵူၼ်းမၼ်းၸဝ်ႈ၊ ၵူၼ်းပုတ်ႉထ။ ပေႃးႁဝ်းဢမ်ႇႁၼ်ႁူႉ ႁဝ်းဢမ်ႇၸႂ်ႈၵူၼ်းမၼ်း။ ၵမ်းၼႆႉ ႁၼ်ႁူႉယဝ်ႉၼႆ ပဵၼ်ၵူၼ်းပုတ်ႉထယဝ်ႉၼႆ သမ်ႉၺႃးသႃႇသၼႃႇ။ သႃႇသၼႃႇပဵၼ်သင်ၼႆ ပဵၼ်ႁၼ်ႁူႉၵဝ်။ ပုတ်ႉထၸဝ်ႈဝႃႈ ႁူႉႁၼ်ၼႆ ပုတ်ႉထၸဝ်ႈဝႃႈ။ ပေႃးပဵၼ်ၵႂၢမ်းဝႃႈ ႁၼ်ႁူႉ ႁၼ်သင် ႁၼ်ၸဵပ်း၊ ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ။ ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ တိၵ်းတိၵ်း၊ ပူၼ်ႉမႃးတိၵ်းတိၵ်း ႁႂ်ႈၸဵပ်းၵိူတ်ႇၼမ်ၼမ် မႃးၸဵပ်းဝႃႈ ဢေႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇပႃးလႆႈၼေႃႈ ဢၼတ်ႉတ ဢမ်ႇၸႂ်ႈၵဝ် ၼႆၵေႃႈ ဢၼ်ၼႆႉ ၺႃးသႃႇသၼႃႇယဝ်ႉ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇလႆႈယွၼ်းၵႂႃႇၵမ်းလဵဝ်ဢႃႈ။ ပေႃးဢမ်ႇၸႂ်ႈၵူၼ်း ဢမ်ႇပဵၼ်ပုတ်ႉထၽႃႇသႃႇ ဢမ်ႇၺႃးသႃႇသၼႃႇ ယႃႇပေယွၼ်းမၵ်ႉၽူဝ်ႇ။ ၵႂႃႇယွၼ်းယူႇမုၼ်ၸဝ်ႈ မုၼ်ၸဝ်ႈၵေႃႈ ဢမ်ႇလႆႈႁိုဝ်ပၼ်ႁဝ်း။ ယွၼ်းၽြႃးၸဝ်ႈ ၽြႃးၸဝ်ႈလႆႈယဝ်ႉ မၼ်းသမ်ႉၼႃႇႁိုဝ်ပၼ်ၵဝ်။ ႁဵတ်းၵေႃႈမၼ်းလႆႈ မၵ်ႉၽူဝ်ႇၼိပ်ႉပၢၼ်ႇ ၵႂႃႇယွၼ်းဢဝ်တီႈပိူၼ်ႈ တီႈပၼ် ယွၼ်းပဵၼ်ယႃႈတႃႇၵေႃႈ မၼ်းပၼ်လႆႈ။ ပဵၼ်ၵူၼ်းယဝ်ႉ ပဵၼ်ပုတ်ႉထၽႃႇသႃႇ ပုတ်ႉထၽႃႇသႃႇ ၺႃးသႃႇသၼႃႇ။ သႃႇသၼႃႇပဵၼ်ၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပၺ်ႇၺႃႇ သႃႇသၼႃႇ သွင်ဢၼ်ၼႆႉ။ ဢၼ်ၼႆႉႁွင်ႉဝႃႈ သႃႇသၼႃႇ။ သႃႇသၼႃႇ ပေႃးမႃးဢဝ်ၵႂၢမ်းပဵၼ်ၽႃႇသႃႇဝႃႈ ၵႂၢမ်းသင်ႇၵႂၢမ်းသွၼ် ၸဝ်ႈၽူႈႁၼ်ၼႆႉ ၸဝ်ႈႁၼ်ၽူႈၼႆႉ ပုတ်ႉထၸဝ်ႈႁဝ်း ၵိူတ်ႇဝၼ်းလႂ် ႁႂ်ႈပွင်ႇၸႂ်။ ပုတ်ႉထၸဝ်ႈ ၵိူတ်ႇဝၼ်းလိူၼ်ႁူၵ်းမူၼ်း ၸဝ်ႈႁၼ်ႁူႉ။ ပေႃးလိူၼ်ပႅတ်ႇမူၼ်းမႃးၼႆႉ သမ်ႉၵႂႃႇဢဝ်ဢၼ်ႁႂ်ႈမၼ်းႁၼ်ႁူႉ ၵႂႃႇလၢတ်ႈသွၼ်ပႆႇၸဝ်ႈဝႆႉ ၶီႇထႃႈၸဝ်ႈၶဝ် ဢၼ်ၼၼ်ႉႁွင်ႉဝႃႈ သႃႇသၼႃႇ။ ဢၼ်မၼ်းႁၼ်ႁူႉ ၵႂႃႇလၢတ်ႈသွၼ်ပိူၼ်ႈ။ ပေႃးႁဝ်းဝႃႈ မၼ်းသွၼ်ႁူႉၼၼ်ႉ ႁၼ်ႁူႉၼၼ်ႉ ပေႃးၼၼ်ႉ ႁူပ်ႉၺႃးသႃႇသၼႃႇ။ ႁၼ်သင် ႁၼ်ၸဵပ်း ႁၼ်မႆႈ ႁၼ်ၵတ်း ႁၼ်သၼ်ႇ ႁၼ်ဝႆ ၵိူတ်ႇၶိုၼ်ႈမႃး။ ႁူႉဢၼ်သၼ်ႇဢၼ်ဝႆ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ၺႃးသႃႇသၼႃႇ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇ ဢမ်ႇလႆႈယွၼ်း ၵႂႃႇၵမ်းလဵဝ်။ ပေႃးဢမ်ႇၺႃးသႃႇသၼႃႇ ၵႃႈၶႂ်ႈယွၼ်း ၵႂႃႇယွၼ်းမိူင်းလႂ် ၽႂ်ပၼ်ႁဝ်း။ ၵႂႃႇယွၼ်းသင်ႇၶရၢတ်ႈ မၼ်းၵေႃႈဢမ်ႇလႆႈ မၼ်းႁိုဝ်ပၼ်ႁဝ်း။ ၵႂႃႇယွၼ်းၸဝ်ႈၽြႃး မၼ်းၵေႃႈဢမ်ႇလႆႈ ၵေႃႈမၼ်းတေႁိုဝ်ပၼ်ႁဝ်း။ ၵႂႃႇယွၼ်းရႁၢၼ်းၸဝ်ႈၶဝ်ၸဝ်ႈ ဢၼ်ပိူၼ်ႈလႆႈ ပိူၼ်ႈသမ်ႉၸၢင်ႈႁိုဝ်ပၼ်ၼင်ႇၵဝ်ႇ ႁဵတ်းၵေႃႈမၼ်းလႆႈ။ လီလႄႈ ဢၼ်ၶႃႈၼႆႉ ႁဵတ်းလႆႈ ပႃႇလိဝႃႈႁိုဝ် ၵမ်ႇမၵႃႇရၵေႃး ၼတ်ႉထိ။ ၵူၼ်းႁဵတ်းၵၢၼ်ၵုသူဝ်ႇ တႃႇၼဢမ်ႇမီး၊ ၵူၼ်းႁဵတ်းၵၢၼ်သီႇလဢမ်ႇမီး၊ ၵူၼ်းႁဵတ်းသမထ ဝိပသ်သၼႃႇ ၽႃႇဝၼႃႇဢမ်ႇမီး။ ဢၼ်ႁဵတ်းၵၢၼ်ဢၵုသူဝ်ႇ ပဵၼ်ၽႂ်၊ ဢၼ်ႁဵတ်းၵၢၼ်ဢမ်ႇလီ ပဵၼ်ဢၵုသူဝ်ႇၸႂ် မီး 12 သဵၼ်ႈၼေႃႈ။ ဢၼ်ႁဵတ်းၵၢၼ်လီ ပဵၼ်ၵုသူဝ်ႇ၊ ႁဵတ်းၵၢၼ်တႃႇၼ သီႇလ ပဵၼ်ၸႂ်ၵုသူဝ်ႇ မီးပႅတ်ႇသဵၼ်ႈ။ ႁဵတ်းၵၢၼ်သမထ ၽႃႇဝၼႃႇ ယုပ်ႈၼေႃ ၽွင်းၼေႃ ၶဝ်ႈၼေႃ ဢွၵ်ႇၼေႃ သမ်ႉမီးၵဝ်ႈသဵၼ်ႈ။ ႁဵတ်းၵၢၼ်လီ ပဵၼ်ၵုသူဝ်ႇ၊ ႁဵတ်းတႃႇၼ ႁဵတ်းသီႇလ ႁဵတ်းသမထ ၽႃႇဝၼႃႇ ပဵၼ်ၸႂ်ၵုသူဝ်ႇႁဵတ်း။ ၵူၼ်းႁဵတ်းဢမ်ႇၸႂ်ႈ ၵူၼ်းဢမ်ႇမီး ပဵၼ်ၼိူဝ်ႉပဵၼ်ၼင် ပဵၼ်လုၵ်ႈပဵၼ်ဢဵၼ် ၵူၼ်းဢမ်ႇဢဝ်လႂ်ႁဵတ်း။ ပေႃးဢဝ်ၼိူဝ်ႉႁဵတ်း ၼိူဝ်ႉၸၢင်ႈၼမ်ႁႂ်ႈႁဝ်း ၸၢင်ႈလူဝ်ႇဝႃႈၵူၼ်းဢေႃႈ။ ပေႃးၵေႃႉႁူဝ်ႁဵတ်းၵူၼ်း ႁူဝ်ၸၢင်ႈၼမ်ႁႂ်ႈႁဝ်း။ ပေႃးဢဝ်ႁဝ်းပဵၼ်ၵူၼ်း မႅင်းၶၢပ်ႇမႅင်းၸၢင်ႈၼမ်ႁႂ်ႈႁဝ်း မႅင်းၶၢပ်ႇမႅင်းၸၢင်ႈပဵၼ်ၵူၼ်းဢေႃႈ။ ပေႃးဢဝ်ၶူၼ်ႁဵတ်း ၶူၼ်မႃၼမ်ႁႂ်ႈႁဝ်း မႃၵေႃႈပဵၼ်ၵူၼ်းဢေႃႈၼႃႇ။ မၼ်းၸႂ်ႈၵူၼ်းဝႃႈ ဢၼ်ႁပ်ႉမီးပၺ်ႇၺႃႇ ႁူႉဝႃႈ ၸႃႇတိ ၸရႃႇ ပျႃႇထိ မရၼ တြႃးလူင်ၼႆႉ ၶၢၼ်ၸႂ် ဢၼ်ၼၼ်ႉပဵၼ်ၵူၼ်းဢေႃႈ။ ၵမ်းၼႆႉသမ်ႉ ႁၼ်တုၵ်ႉၶ ပဵၼ်ပရမၢတ်ႈဢေႃႈ။ ၸဵပ်းဝႃႇယေႃးထၢတ်ႈ ၸဵပ်းၵႅၼ်းတူင်ႉတွတ်ႇ ၼဵတ်းသၢၼ်ႇ ၼိမ် ပဵၼ်ဝႃႇယေႃးထၢတ်ႈ၊ မႆႈၵတ်း ပဵၼ်တေႇၸေႃးထၢတ်ႈ။ ဢၼ်ၼႆႉပဵၼ်ပရမၢတ်ႈ ဢမ်ႇၸႂ်ႈၵူၼ်း။ ပေႃးဢမ်ႇၸႂ်ႈၵူၼ်း ဢၼ်ႁၼ်ၸဵပ်း ၸဵပ်းလႄႈ ပဵၼ်သမႃႇထိႁၼ်။ ဢၼ်ၼၼ်ႉဝႃႈ ၸဵပ်း ၸဵပ်းလႄႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ ပဵၼ်သမ်ႇမႃႇသင်ႇၵပ်ႉပ ၺႃးသႃႇသၼႃႇဢေႃႈ။ ပေႃးၺႃးသႃႇသၼႃႇ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ တိုၼ်းၵိူတ်ႇ ဢမ်ႇၵိူတ်ႇၸႂ်ႁဝ်း ဢမ်ႇႁေႃးလၢတ်ႈႁႂ်ႈလီ ၵူႈၵေႃႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၼ်ဝႆႉ။ ၵမ်းၼႆႉ ႁဝ်းၽိုၵ်းႁႂ်ႈႁဝ်းပဵၼ်ၵူၼ်း ၽိုၵ်းႁႂ်ႈပဵၼ်ၵူၼ်းပုတ်ႉထၽႃႇသႃႇ။ ၵူၼ်းပုတ်ႉထၽႃႇသႃႇၼႆႉ မီးႁိုဝ်ၼႆ ၼင်ႈလပ်းတႃၼိူဝ်ႉ ပိူၼ်ႈၸၢင်ႈၺၢၼ်ႇသမႃႇထိ ထိ တူၺ်းတီႈၸႂ်ႁဝ်းၼႆႉ ၸႂ်ႁူႉ မၼေႃးဝိၺ်ႇၺၢၼ်ႇၼၼ်ႉ ဝေႇတၼႃႇႁပ်ႉၽၢင်ဢၼ် တေႃးသႁပ်ႉၸဵပ်း ၸဵပ်းမၼ်း ၸဵပ်းမၼ်း ႁူႉပဵၼ်ၵၢၼ်မၼ်း၊ ဢၼ်ႁပ်ႉၸဵပ်းမၼ်းၵေႃႈ ပဵၼ်ၵၢၼ်မၼ်း၊ ဢၼ်ႁူႉၸဵပ်းမၼ်း ပဵၼ်မၼေႃးဝိၺ်ႇၺၢၼ်ႇ၊ ဢၼ်ႁၼ်ၸဵပ်းမၼ်း သမႃႇထိ ထိ။ ဢဝ်သမႃႇထိ တူၺ်းၸႂ်ႁူႉၸဵပ်း၊ ပေႃးႁၼ်ၸႂ်ႁူႉၸဵပ်းယဝ်ႉ ဝူၼ်ႉဝႃႈ ဢၼတ်ႉတ ဢၼတ်ႉတ။ ဢၼ်ၼႆႉႁွင်ႉဝႃႈ မၵ်ႉၵၸႃႇလ လွင်ႈဢရိယႃႇ လွင်ႈဢၼ်ပွင်ႇဝႃႈ ၵႅမ် ၵႂၢမ်းတႆးႁဝ်း ၼေႃႇၼႆႉ လွင်ႈ ပေႃးဢဝ်ၵႂၢမ်းတႆးဝႃႈ လွင်ႈပဵၼ်ၽႂ် ၵႅမ် ၵႅမ်ၽႂ် ၵႅမ်သေႃးတႃႇပၼ်ႇၼေႃႈ။ ပေႃးၵႅမ်ၸူဝ်းၵေႃႈ ပဵၼ်သေႃးတႃႇပၼ်ႇၼေႃႈ။ ၼၢႆးပရၵ်ႉၼႆႉ ပဵၼ်ၵႅမ်ၼၢႆးဢမ်းၽိူဝ်း၊ ပေႃးၼၢႆးဢမ်းၽိူဝ်းလူင်းဢႃႈ ၼၢႆးပရၵ်ႉၶိုၼ်ႈတႅၼ်း ၵေႃႈၶဝ်ႈၸႂ် လွင်ႈၼႆႉ ၵႂၢမ်းတႆးပွင်ႇဝႃႈ ၵႅမ် ၸဝ်ႈဢၼ်ဝႃႈ ဢမ်ႇပဵၼ်ၶႃႈၶဝ် ထတ်းဝႃႈ တေဢဝ်ၶုၼ်ၽီၶုၼ်သၢင်ၶဝ် လူင်းမႃးတေႃႇထိုင် ၶုၼ်ၵူၼ်း တေႃႇထိုင်သႅင်ႁၢၼ်ႉ ၶွတ်ႇထိုင် လုၵ်ႈဢွၼ်ႇၸၢင်ႈၵိူတ်ႇ ပဵၼ်ၶႃႈတၼ်ႇႁႃႇ။ တၼ်ႇႁႃႇပဵၼ် ဢတ်ႉတ မႃႇၼ လေႃးၽ သၢမ်ဢၼ်ၼႆႉ ပဵၼ်တၼ်ႇႁႃႇ။ တၼ်ႇႁႃႇၼႆႉ ပွင်ႇဝႃႈသင်၊ ႁဵတ်းပၼ်ႁႂ်ႈလိူတ်ႇမႆႈ။ ဢတ်ႉတၼႆႉ မၼ်းၸႂ်ႈသူပ်း၊ သူပ်းပဵၼ်မၺ်ႇၺၢတ်ႈ၊ ဢတ်ႉတပဵၼ်ၸႂ်၊ ဢတ်ႉတ တိတ်ႉထိ ပွင်ႇဝႃႈ ႁၼ်ပဵၼ်ၵဝ်၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တိၼ်ၵဝ် ၼႂ်းတူဝ် ၼွၵ်ႈတူဝ်ဝႃႈ လုၵ်ႈၵဝ် လုၵ်ႈယိင်း လုၵ်ႈၸၢႆးၵဝ် ၽူဝ်ၵဝ် မေးၵဝ် ဢူႈၵဝ် မႄႈၵဝ် တေႃႇထိုင် မၢၼ်ႈမိူင်း ၸဝ်ႈၵႅၼ်ႇၼႆႉ မူတ်းၼေႃႈ။ ဢၼ်ဝႃႈၸႂ် ဢၼ်ဝႃႈပဵၼ်ၵဝ် ပဵၼ်ဢတ်ႉတ၊ ၵႃႈပဵၼ်သတ်ႉတဝႃႇ ဝူၼ်ႉပဵၼ်ၶႃႈဢတ်ႉတ မူတ်းၼေႃႈ။ ပေႃးၸဝ်ႈၼႆႉ ယင်းဢမ်ႇမီးဢတ်ႉတ ၶဝ်ဝႃႈၸဝ်ႈ ၵူႈၵေႃႉၵူႈၵူၼ်း ႁဝ်းၶမ်ႈၼႆႉ ႁဝ်းမႃးပဵၼ်ၵူၼ်းၼႃႇ၊ ႁဝ်းပဵၼ်ပုတ်ႉထၽႃႇသႃႇ။ ပေႃးပဵၼ်ပုတ်ႉထၽႃႇသႃႇ ဢဝ်ၽႃႇသၼႃႇၼၢမ်းၼႃႇ သမ်ႇမႃႇတိ သမ်ႇမႃႇသင်ႇၵပ်ႉပ သမ်ႇမႃႇတိ တူၺ်းတုၵ်ႉၶ သဵတ်ႈၸႃႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသႃႇ သၼ်ႇဝႆ ၸဵပ်းၵႃႈလႂ် ၸဵပ်းတီႈၸႂ်။ ပေႃးမီးၸႂ်ႁူႉၸဵပ်း ၸဵပ်းဢမ်ႇမီး။ မိူဝ်ႈၸိူဝ်းၼႆႉ ၵႃႈၶႂ်ႈပေႃးၸဵပ်း မၼ်းမီးၸႂ်ႁူႉၸဵပ်း လႆႈႁူႉၸဵပ်း ဝၼ်းမႃးပေႃးၸဵပ်း ဢတ်ႉတ ပဵၼ်ႁဵတ်ႇတုၵ်ႉၶ ႁဵတ်ႇဢၵျွင်းတုၵ်ႉၶ ႁဵတ်ႇတုၵ်ႉၶၼႆႉ သမ်ႉပဵၼ်ၽွၼ်း။ ပေႃးဝႃႈႁဵတ်ႇဢတ်ႉတၼႆႉႁၢႆယဝ်ႉ တုၵ်ႉၶၶၢၼ်ၸႂ်မႃးၵေႃႈ ဢမ်ႇမီး မၵ်ႉၽူဝ်ႇၼိပ်ႉပၢၼ်ႇၼေႃႈ ပဵၼ်ဢၼတ်ႉတ။ ပုတ်ႉထၸဝ်ႈဝႃႈႁိုဝ် ဢတ်ႉတေၼ တုၵ်ႉၵတိ ဢတ်ႉတၼေႃး တုၵ်ႉၶေႃး။ ဢတ်ႉတၸႂ်မႃးၵဝ်ၵဝ်ၼႆႉ ႁဵတ်းသၢင်ႈႁၢင်ႈပွင်မၼ်း ႁႂ်ႈလႆႈတုၵ်ႉၶ။ ဢၼတ်ႉတႁဝ်းမႃး ဢၼတ်ႉတေၼ ဢၼတ်ႉတၼေႃး သုၶေႃး မၼ်း ဢၼတ်ႉတ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၼႃႇ ႁဵတ်းပၼ်ႁဝ်းသုၶ။ သုၶပဵၼ်ႁိုဝ်ဝႆႉ ၵူၼ်းၵေႃႉမႃးႁၼ်မႄႈထဝ်ႈ မႃမႄႈထဝ်ႈ မႃမႄႈထဝ်ႈၼႆႉၼႃႇ ပေႃးဢမ်ႇၸႂ်ႈဢတ်ႉတ ၵဝ်ပဵၼ်မႃမႄႈထဝ်ႈ မၼ်းပဵၼ်မႃမႄႈၼုမ်ႇ မႃသွင်တူဝ်ၶူပ်းၵၼ်ယဝ်ႉ ၵတ်းယဵၼ် ပေႃးဢမ်ႇၸႂ်ႈဢတ်ႉတ မႃမႄႈထဝ်ႈ မႃမီးပဵၼ်ဢတ်ႉတ ၶူဝ်ႁႅဝ်ၼႆႉ ၵတ်းယဵၼ်ယဝ်ႉ။ ဢီႇမႃ ဢၢႆမႃ မႃသွင်တူဝ်ၶူပ်းၵၼ်ယဝ်ႉ။ ဢီႇမႃ မႃမီးဢၼတ်ႉတ ၵတ်းယဵၼ်ယဝ်ႉၼႆႉ ယဝ်ႉၵတ်းယဵၼ်။ ဢၼတ်ႉတ ႁဵတ်းပၼ်တၢင်းၵတ်းယဵၼ်ၼႆႉ တေႃႇထိုင်ၼိပ်ႉပၢၼ်ႇၼႃႇ။ ၶမ်ႈၼႆႉ ပဵၼ်ၶၢဝ်းတႃႇတေႇ ပေႃးမူၼ်ႈၵေႃႈ ၼင်ႈႁိူဝ်းမႃး တီႈၵျွင်းၵေႃႈ မႆႈယဵၼ် ၵတ်းယဵၼ်ယဵၼ် ဢမ်ႇလႆႈယူႇ ၵဝ်မႃး သုၵ်ႉသၵ်ႉၼႃႇ လႆႈမႃးၶၢပ်ႈတြႃး လႆႈမႃးၽုၵ်ႇ ယၢင်ႇၶေႃးၶႅပ်ႈၶႅပ်ႈ။ ဢၼ်ၵူၼ်းတႆးႁဝ်း ယၢမ်ႈၵႂႃႇၼၼ်ႉ ယိၼ်းလီၶေႃးၼႄ ၸီႉသဵင်ဝႆႉ မိူဝ်းပိုတ်ႇၼႄၵၼ်။ ၵမ်းၼႆႉ လႆႈပေႃးမိူဝ်ႈၼၼ်ႉတႄႉ ၼိုင်ႈ ၵူၼ်းပဵၼ်ၽႂ် မီးၸႂ်ၺၢၼ်ႇပၺ်ႇၺႃႇ ႁူႉဝႃႈ ၸႃႇတိ ၸရႃႇ ပျႃႇထိ တြႃးလူင်သီႇပိူင် ဝႃႈပဵၼ်တုၵ်ႉၶ ပဵၼ်ၵူၼ်း။ ၵမ်းၼႆႉ ပုတ်ႉထၽႃႇသႃႇ ႁႂ်ႈပဵၼ်ၽႂ် မီးၸႂ်ၺၢၼ်ႇပၺ်ႇၺႃႇ ႁၼ်တုၵ်ႉၶသဵတ်ႈၸႃႇ ပရမၢတ်ႈ၊ မီးၸႂ်ၺၢၼ်ႇပၺ်ႇၺႃႇ တုၵ်ႉၶသဵတ်ႈၸႃႇ ၶၢၼ်ၸႂ်လူင်ၼႆႉ ဢမ်ႇၸႂ်ႈၵဝ်ပဵၼ်ဢတ်ႉတ။ ဢၼ်ၼႆႉပဵၼ်ၵူၼ်းမၼ်းၸဝ်ႈၼႃႇ။ ပေႃးပဵၼ်ၵူၼ်းမၼ်းၸဝ်ႈ ၵႂႃႇၸွမ်းမၼ်းၼႃႇ၊ ပေႃးဢမ်ႇၸႂ်ႈၵူၼ်းမၼ်း ၵႂႃႇၸွမ်းမၼ်း ၼေႃႈ။ ၶႃႈလႆႈႁဝ်းလၢတ်ႈၼႄၵၼ်ၼႆ ၵူၺ်းၵူႈၵေႃႉ ႁႂ်ႈဝႃႈၵႂႃႇၽိုၵ်းၼင်ႈ တေၼင်ႈ ပေႃးဢဝ်ပႅပ်ႇပူၼ်ႉထီႇဝႃႈၼႆ ၼင်ႇႁိုဝ်ၼႆ ၶၼ်ၼႆႉၶိုၼ်းတၢႆၵဝ်ႇ၊ ၵူၼ်းတၢႆပဵၼ်ၸီႇဝတႃႇ ဢတ်ႉတတၢႆပဵၼ်ဢရိယႃႇ လႆႈတၢႆၵေႃႈလီၼႃႇ။ ၵူၼ်းဢမ်ႇတၢႆ ဢတ်ႉတၸႂ်မႃးၵဝ်ႇၵဝ်ႇတၢႆဢဝ်ၼႃႇ။ ပၢၼ်ၵႃႈႁဵတ်းၼႆ ႁဝ်းတေႁပ်ႉၵမ်ႇမထၢၼ်းၼႆႉ ဢဝ်ၵၼ်ၼင်ႈၼႃႇ။ ၼင်ႈႁိုင်ႁိုင် တေတူင်ႉတေၼိုင် တၵ်းထိုင်ဢၼတ်ႉတ။ ပေႃးတူင်ႉပေႃးၼိုင် ဢမ်ႇထိုင်ဢၼတ်ႉတ။ ၸဵပ်းၵႃႈႁိုဝ်ၸဵပ်းၸဵပ်း ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ်ၸိုင် ပေႃးၵဝ်မီးၸဵပ်း မၼ်းႁၢႆၵမ်းလဵဝ်။ ထၢၼ်ႈၼဵတ်း ၼဵတ်းၵႃႈႁိုဝ်ၼဵတ်း ထၢၼ်ႈႁိုဝ်ထၢၼ်ႈ ၸႂ်ၵဝ် ဢမ်ႇမီးၵဝ်ၸိုင် ပေႃးၸႂ်မႃးၵဝ်ၵဝ်ဢွၵ်ႇၵႂႃႇ မၼ်းၵေႃႈႁၢႆဢဝ်ၼႃႇ။ ၶဝ်ႈၸႂ်ၵၼ်ၵူႈၵေႃႉၼေႃႈ။ ၶဝ်ႈၸႂ်ၵူၼ်းမိူင်းၼေႃႈ။ ၶဝ်ႈၸႂ် လီယဝ်ႉၼႃႇ။ ၵူၼ်းမိူင်းၶဝ် ၽုတ်းထပ်း ႁႂ်ႈထႆးယႂ်ႇလူး၊ ထႆးယႂ်ႇၽုတ်းထပ်း ႁႂ်ႈၵူၼ်းမိူင်း။